37 ၸဝ်ႈ 49 မိူင်း ယွၼ်းသူးၽႂ်ၼႆၵေႃႈ ႁႂ်ႈလႆႈႁိူဝ်ႈႁိူင်းလႅင်း ပၢင်သၢင်ႇတေႃႇ ၵျေႃႇမူၼ်ႈတဵမ်ထူၼ်ႈ ၵူႈၶိင်ႇၸဝ်ႉၼႂ်ဝၼ်းၶမ်ႈ။ ဢဝ်ၼႆႉ မိူဝ်းၼႃႈၼႆႉၵေႃႈ ယွၼ်းသူးၽႂ်ၵေႃႈ ႁႂ်ႈလႆႈႁိူဝ်ႈမိူၼ်ၼင်ႇလိူၼ်ၵၢင်ႁၢဝ် ႁႂ်ႈလႆႈၶၢဝ်မိူၼ်ၼင်ႇလၢဝ်ၼိူဝ်မိူင်း ႁႂ်ႈလႅင်းပိူင်းမိူၼ်ဝၼ်းႁိူဝ်ႈထွင်ႇ ႁႂ်ႈလႆႈဢွင်ႇမိူၼ်ၼင်ႇၸၢင်ႉမီးငႃး ႁႂ်ႈမၼ်းၽႂ်းမိူၼ်ၼင်ႇၵႃးၵႂႃႇလီယၢၼ်ႇၵုင်ႇ ႁႂ်ႈမၼ်းဢွင်ႇမိူၼ်ၼင်ႇၵႃးလူင် ႁေႃႈၶိုၼ်ႈလွႆလူင်တွင်ႇၵျီး ႁႂ်ႈၸဵဝ်းသုင်ၸဵဝ်းပီးမိူၼ်ၼင်ႇၸၢင်ႉလူင် ႁႂ်ႈၼမ်ႇမႄႇႁူင်လင်မိူၼ်ၼင်ႇသဵင်ၽႃႉၽႃႇ ႁႂ်ႈလႆႈယူႇသႃႇတွၼ်းၵျီး ႁႂ်ႈလႆႈလွတ်ႈၽေးတေႃႇၸူဝ်ႈ။ ဢဝ်ၼႆႉ မိူဝ်းၼႃႈၼႆႉ ၽႂ်ၼႆၵေႃႈ တၢၵ်ႇလႅတ်ႇတၢၵ်ႇၽူၼ်ၼႆၵေႃႈ ယႃႇပေႁႂ်ႈလႆႈပဵၼ်ဝတ်း တၢၵ်ႇၵတ်းၼႆၵေႃႈ ယႃႇပေႁႂ်ႈလႆႈပဵၼ်ၵူၼ်ႉပဵၼ်ၼၢဝ်။ ယွၼ်းသူးၽႂ်ၼႆၵေႃႈ ႁႂ်ႈလႆႈမီးတပႄးတပၢၼ်း ၶႅမ်ႉၶႅမ်ႉၵျႃႉၵျႃႉ ႁႂ်ႈလႆႈၶီႇမႃႉမိူၼ်ၼင်ႇၸဝ်ႈၶုၼ်ႁွင် ႁႂ်ႈမေႃၵျၢမ်ႇမေႃပွင်မိူၼ်ၼင်ႇသထေးလူင်ႁူဝ်ဝဵင်း ႁႂ်ႈၵၢမ်ႇယႂ်ႇမုၼ်ႁႅင်းဢမၢၼ်ႇ။ ၽႂ်ၼႆၵေႃႈ ႁႂ်ႈလႆႈပႃးၵၼ်ႁေႃႈလိင်ႇပျၢၼ်ႇ မိၼ်သၢၼ်ႇၶိုၼ်ႈမိူဝ်းလႄႇၵၢင်ႁၢဝ် ႁႂ်ႈလႆႈပႃးၵၼ်မိူဝ်းလႄႇမိူဝ်းတဝ် ၽႅဝ်တီႈၼႂ်းမိူင်းထီႇၵျႃး ႁႂ်ႈလႆႈပူးဝႃးသူႇတေႃႇ